ႁၢင်ႈၼႆႉ ထိုင်တီႈသီႇယႅၵ်ႈပၢင်ႇၼႃးၼႆႉၼႃႇ။ ၵႅပ်ႉမၢၵ်ႇငိူဝ်ႈ ထိုင်သီႇယႅၵ်ႈပၢင်ႇၼႃးၼႃႇ။ သီႇယႅၵ်ႈပၢင်ႇၼႃး သီႇယႅၵ်ႈပၢင်ႇၼႃး ၼႆႉၼႃႇ။ ဢူဝ်းႁူဝ်း ဢမ်ႇလႆႈမႃးႁိုင်ၼႃႇ ဢမ်ႇၶႂ်ႈတွင်းဝႃႈမေႃႈၼႃႇ။ ၼႆႉၼႃႇ မီးတမ်းရူတ်ႇၼႂ်းပွမ်ႇ ၼႄႈ ထိုင်ဢၼ်ၼႃႇ တီႈသမ်လူင်ၼႃႇ။ ဢူၺ်း ႁိူၺ်း ပိၵ်ႉသီႇသမ်လူင်ဢႃႈၼႃႇ။ ထိုင်ယဝ်ႉ ထိုင်ယဝ်ႉ ပိၵ်ႉသီႇသမ်လူင်ဝႃႈၼၼ်။ တႄႇဝႃႈ မိူဝ်ႈၼႆႉၼႆႉ မၼ်းၶဝ်ႈလႄႇ မီးၵေႃႉ ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၶႃႈတေ ဢွၼ်ၵၼ်လႄႇ သမ်လူင်ၼႆႉၶႃႈၼေႃႈ။ ဢူၺ်း ၺႃးၵၼ်ယႂ်ႇဢႃႈ ၺႃးလမ်းယႂ်ႇဢႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ပီႈၼွင်ႉတႆး သွင်ၵဵၼ်းၼုင်ႈၵူႈၵေႃႉၶႃႈ။ ၶႃႈ ၸၢႆးတီႇၵဵမ်းမိင်းၶႃႈၼႃႈ ၸၢႆးတီႇၵဵမ်းမိင်းဢႃႈ။ မိူဝ်ႈၼႆႉတႄႉ တေၵႂႃႇလႄႇသမ်လူင်ၶႃႈၼႃႈ။ မႃးၵေႃႉလဵဝ်ၶႃႈ မိူဝ်ႈၼႆႉ မီးၵေႃႉ ၽူႈသၢဝ်မႃးၵေႃႈမႃး တေႁႃသိုဝ်ႉၶွင်ၵိၼ်တႆးဢိတ်းၼိုင်ႈၼႆၶႃႈၼေႃႈ။ တူၺ်းၸွမ်းၵၼ် ၶၢဝ်းတၢင်းမၼ်းတေၵႆၼႃႇၼႆၼႃႇ။ ဢုပ်ႇၵၼ်ၵႂႃႇလွႆးလွႆးၶႃႈ။ ၵေႃႉလဵဝ်ၵေႃႈ မိူဝ်ႈၼႆႉဝၼ်းသဝ်ၼႃႇ မိူဝ်ႈၼႆႉဝၼ်းသဝ်ၵေႃႈ တေဢမ်ႇပေႃးမီးလူတ်ႉၵေႃႈၼႃႇၼႃႇ။ တမ်းရူတ်ႇၵေႃႈ တေဢမ်ႇမီးၼႃႇ ထၢင်ႇတႄႉၼႃႇ ပေႃးမီးတႄႉ ဢမ်ႇႁူႉၼၼ်ႉတႄႉၼႃႇ။ ဢဝ်တူဝ်ၽႂ်တူဝ်မၼ်းမႃး။ ၵမ်းပေႃးၺႃးတၢင်းလူင်ၵွၼ်ႇ ႁဝ်းတွင်ႈၵႆႉသိင်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပႆႇႁတ်းသိင်ႇၵႃႈႁိုဝ်ၼႆၼေႃႈ။ ဢဝ်ထႃႈလွႆးလွႆးၵွၼ်ႇၼႃႇ။ ဝႃႈသိင်ႇၼႆၵေႃႈ လူတ်ႉမၼ်းၵေႃႈ ဢမ်ႇလႆႈႁႅင်းမိူၼ်မိူဝ်ႈၵႆႈၼေႃႈ၊ လူတ်ႉမိူဝ်ႈၶဵဝ်မိူဝ်ႈၵႆႈၼႃႇ။ ဢူဝ်းႁူဝ်း ၶႂ်ႈလမ်းတၢမ်းတူၺ်းၼႃႇ မၼ်း ဢဝ်လႄႈ မၼ်းၵေႃႈ လမ်းၵေႃႈလမ်းလႄႈ ၶိုၼ်ႈၶိုၼ်ႈၵေႃႈ တွင်ႈဝႃႈၵၼ်ထႅင်ႈၵၼ်ၼႃႇ။ သၼ်ႇတႄႉ မၼ်းတေသၼ်ႇႁႅင်းၼႃႇၼႃႇ ပီႈၼွင်ႉဢိူၺ်း။ ငၢႆးလိုမ်းတိူမ်းၼမ်ႉမၼ်း။ မၼ်းပေႃးလႆႈ ဢဝ်ဝႆႉႁင်းၵႃႈႁိုဝ်ၼႃႇ။ မၼ်းဢမ်ႇလႆႈၵႆဢိတ်းၼႃႇ ဝီႇတီႇဢူဝ်ႇၼႆႉၵေႃႈ ဢမ်ႇလႆႈယၢဝ်းဢိတ်းၼႃႇ။ တႄႇတီႈသွႆးၶၢင်ၼႆႉ တေႃႇပေႃးၼၼ်ႉၼႃႇၼႃႇ တေႃႇပေႃးၽႅဝ်ၼၼ်ႉၼႃႇ။ ၼင်ႈယၢဝ်းမၼ်း ၼင်ႈယၢဝ်းမၼ်းၵေႃႈ တၢင်းၶႂႃၵေႃႈ ၼႆႉ ဢေႃႈ ၼႆႉၵေႃႈ မႃးၵၼ်ၼႆႉ ဢၼ်တၢၼ်ႇဢၼ်ႁေႃႈလႆႈၵူၺ်းၶႃႈၼႃႇ။ ၼႆႉ ၶႃႈလႆႈလူတ်ႉဢၼ်ႁႅင်းဢၼ်ၼႆႉ ၼႆႉၵေႃႈ ပႆႇမီးငိုၼ်းၶႃႈ။ တင်းႁေႃႈတင်းပွင်ႇဢႃႈၶႃႈၼႃႇ။ ၼႆႉ ဝၢႆး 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 ၾႆးလႅင် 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 ဢဝ်ၵႂႃႇၵၼ်ႁႃႉၼႆႉ။ ႁၼ်ပိူၼ်ႈၵႂႃႇၵေႃႈ ၵႂႃႇၸွမ်းၼႃႇ။ မီးၵေႃႉလဵဝ်ဢႃႈ မိူဝ်ႈၼႆႉ။ ဝႃႈတေမီးၵေႃႉၼႆၵႃႈ ဝႃႈတေမီးၵေႃႉ ၼင်ႈၸွမ်းလင်ၼႆၵေႃႉၼႆၵႃႈ။ တၢင်းၵေႃႈ ပႆႇႁူႉလီၼႆၼႃႇ၊ ၵွင်တၢင်းထႅင်ႈတႄႉ ဢမ်ႇႁူႉၼႃႇ။ တီႈၵႂႃႇလၢၼ်ႉတႆးၶႃႈ၊ လၢၼ်ႉတႆး တီႈသမ်လူင်းၶႃႈၼႃႇ။ ပႆႇႁႂ်ႈမၼ်းလီ သမ်ႉႁဝ်းၵေႃႈမႃးၶႃႈ၊ မႃးယၢင်ႈၵၼ် တီႈလၢၼ်ႉတႆး သမ်လူင်းၶႃႈၼႃႇ။ ဢူၺ်း ႁႅင်းၼၼ်ႉ ႁႅင်းၼၼ်ႉ ႁႅင်းၼၼ်ႉ။ ဢိူၺ်း ယႃႇပေႁဵတ်းၼႆလႃႇမေႃႈ၊ ယႃႇပေၵိုင်ႉၵၢင်ႉမၼ်းလႃႇမေႃႈ၊ တေလဵဝ် ပူတ်ႇၾႆးထၢင်ႇလူး ပူတ်ႇၾႆးလဵဝ်ထၢင်ႇတၢင်းဝႃႈ သင်ၵေႃႈဢမ်ႇႁူႉ။ ဢီႇတီႇဢူဝ်ႇၼႆႉ တေလူင်း ၼႂ်းၽဵတ်ႉၵူၺ်းၶႃႈၼႃႈ။ ၼႂ်းယူႇထုပ်ႉၵူၺ်းၶႃႈ ဢမ်ႇပႆႇလူင်းၶႃႈၼႃႈ ၼႂ်းယူႇထုပ်ႉ။ ပေႃးၽႂ်ႁၼ်ၵေႃႈ ၾၢၵ်ႇၼဵၵ်းလၢႆႉ ၼဵၵ်းသျႄး ပၼ်ၼိုင်ႈၼႃႈ။ မိူဝ်ႈၵဵဝ်ႇၼႆႉၵေႃႈၼႃႈ ပဵၼ်ၺႃးၸုမ်းယႂ်ႇယႂ်ႇၼႃႈ၊ ပေႃးၺႃးၸုမ်းယႂ်ႇယႂ်ႇတႄႉ ၵႄႈၼၼ်ႉၼႃႈ။ ၵေႃႈလင်ၶႂ်ႈထိပ်ႇဢႃႈၼႃႈ၊ ၵေႃႈလင်ၶႂ်ႈထိပ်ႇၵူၼ်းၼႃႈ။ သၼ်ႇတႄႉသၼ်ႇၼႃႈ တေၸႂ် ၵေႃႈမီးၵၼ်သၼ်ႇဝႃႈၼႆ ၸွမ်းမႃးတႄႉ။ ပႆႇႁဝ်းပႆႇၺႃးတၢင်းလူင်တႄႉတႄႉ။ ဢူဝ်ႈ ဢမ်ႇၶိုတ်း ဢူၺ်း ဢူဝ်ႈ တိူမ်းၼမ်ႉမၼ်းၵႂႃႇၼႃႇၼႆႉ လိုမ်း ၼမ်ႉမၼ်းၶိုတ်းသွင်ၶိတ်ႇဝႆႉ ႁႃပမ်ႉၼမ်ႉမၼ်းၼႆႉၵမ်းၵွၼ်ႇ ၼႆႉ တၢင်းၼႃႈၼႃႇ။ ၼမ်ႉမၼ်းၵေႃႈ လိူဝ်တိူမ်းဢိတ်း 200 ၼႆႉ ဢူၺ်း 200 ၵေႃႈမႃး မႃးၵေႃႈ မႆႈမူတ်း။ ဢူဝ်းႁူဝ်း ၵႅပ်ႈၼႃႇ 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 ပီႈၼွင်ႉတႆး ၵႅပ်ႈၼႃႇ ပေႃးႁတ်းၵႂႃႇ မၼ်းမိူၼ်လူတ်ႉ မိူၼ်ၼၼ်ႉ မိူၼ်ၼၼ်ႉလႆႈၶႃႈ ပတ်ႉၵႂႃႇၵူႈတၢင်း လူတ်ႉလဵၵ်ႉလဵၵ်ႉၼႆႉ ၼႆႉ တီႈယိပ်းၵႂၢင်ႈၼႃႇ လူင်းမူတ်း။ တီႈၼႆႈ တီႈလႂ် ၽႂ်တွင်း တီႈၼႆႈ ၽႂ် ၸၵ်းၼႆႉၼႃႇ တီႈလႂ် ၸမ်ႁူဝ်ၼႆႉ ႁိမ်း ၸမ်တလၢတ်ႇၼၼ်ႉၼႃႇ။ ၽၢႆႇပူၼ်ႉ ပူၼ်ႉဝႃႈ တၢင်းပုၼ်ႉၼႃႇ ယိၼ်းၵေႃႈ တေပဵၼ်တလၢတ်ႇ ၽၢၵ်ႇၶၼူင် ဝႃႈၼၼ်ၼႃႇ တလၢတ်ႇၽၢၵ်ႇၶၼူင်။ ၼမ်ႉၵူၼ်ႈပဵၼ်ႁႅင်းၵႂႃႇႁူဝ်ႁဝ်းၵေႃႈလႆႈၵေႃႈ ဝႃႈ ပႆႇႁတ်းဢဝ်တႄႉတႄႉ ပႆႇႁတ်းဢဝ်တႄႉတႄႉ လူတ်ႉၼမ်ႁႅင်းၼႃႇ။ ၼၼ်ႉ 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 တီႈၼႆႈ မၼ်းလူတ်ႉၸပ်းဢၼ်ၼႆႉ ၼႆႉ လဵဝ်ၶႂႃၵမ်း ပႅပ်ႈၽႅဝ် ပႅပ်ႈၽႅဝ်တီႈသီႇယႅၵ်ႈပၢင်ၼၢင်းၼႃႇ ပႅပ်ႈပေႃႇတၢင်းသီႇယႅၵ်ႈပၢင်ၼၢင်းၼႃႇ။ လူင်းတၵ်းၵၼ်ၵႂႃႇ ၵမ်းၵေႃႈလွႆး။ ဢူဝ်းႁူဝ်း လူတ်ႉၼမ် ၼႆႉၼႃႇ ၼႆႉပဵၼ်ဝၼ်းသဝ်ၵွၼ်ႇၼႆႉၼႃႇ။ လႄႈ ဝၼ်းဢႃးတိတ်ႉၼႆႉ ဢၢပ်ႈတဵမ်ပေႃးမီး မႃးၽုၵ်ႈၵၼ်ၼႃႇ ဝၼ်းဢႃးတိတ်ႉၼႆႉ။ ၶလိပ်ႉၼႆႉ တေလႆႈလူင်းမႃးလႄႈ တႄႉဢမ်ႇႁူႉၼႃႇ။ ႁဝ်းလူဝ်ႇလႆႈလဵဝ်သၢႆႉတၢင်းၼၼ်ႈၼႆႉ။ လဵဝ်သိၶႃႈ လဵဝ်သိၶႃႈ။ ၼႃႇ သဵင်ပဵၵ်ႇၼႃႇ ငိၼ်းပဵၼ်တၢင်းလႂ်။ ဢဝ်လႃႈ ပတ်ႉတၢင်းလူင်ၵေႃႈမႃးတႄႉ ယၢဝ်းၵၼ်လႄႈၼႃႇ ပီႈၼွင်ႉတႆးၼႃႇ။ တေယၢဝ်းၵၼ်ၼႃႇ ၵၼ်လႄႈၼႃႇ။ ဢူဝ်း သင်ဝႃႈ လူတ်ႉတုၵ်ႉတီႈတႄႉ ႁဝ်းဝႃႈ လူင်း မီးသင်ၼႆ ဢေႃႈ ၼမ်ႉထူမ်ႈ ၵေႃႈလႆႈမၼ်းတႄႉ လီၼႃႇ မိူဝ်ႈၼႆႉ ၾူၼ်တူၵ်းၼႃႇ ၾူၼ်တူၵ်းတႄႉ ၵေႃႈလႆႈ ဢူဝ်ႈ တင်းမုၼ်ၼႆႉၼႃႇ။ ဝႃႈ တိတ်းဝူၼ်ႉတိတ်းလဵဝ်ၵၼ်ၼႃႇ ၼႃႇၼႆႉၼႆႉၼႃႇ သွင်ဝၼ်းၼႆႉ ၶဝ်သႅင်ၵၼ်ၼႃႇ ၶဝ်ၵူၼ်းမႃးယၢမ်းၵူၼ်းၼႆႉၼႃႇ ဢူဝ်ႈ ဢူဝ်ႈ ဢွၵ်ႇမႃး လႅင်သိင်ႇယူႇ ၵတ်းၵႃႈမေႃႈ ၵတ်းၵႃႈၶႅၼ်ႇၶႄႇ ၼႆႉ လူတ်ႉၼမ်ၼႆႉ ဢူဝ်ႈ ႁတ်းႁေႃဝႆႉယၢင်ႇတႄႉတႄႉၼႆႉ။ တၢင်းၵေႃႈႁႂ်ႈ တၢင်းဢမ်ႇၶႅမ်ႉ မၼ်းၵေႃႈ ဢဝ်လႃႈ ၼႆႉ ပ ၾႆးလႅင်ၼႂ်းၵမ်းမၼ်းၼႃႇ။ လူတ်ႉၼႆႉၵေႃႈ ၾႆးၶဵဝ် ၾႆးၶဵဝ် ဢူၺ်း ၼႆႉ တမ်းရူတ်ႇ တမ်းရူတ်ႇ ၽၢၼ်ႇၼႃႈမၼ်းၵူၺ်း တမ်းရူတ်ႇမီးတီႈပွမ်ယၢမ်းၼႃႇ။ ၼႄႈ ပၢႆႈယူႇၼေႃႈ ပၢႆႈတမ်းရူတ်ႇ ပၢႆႈတမ်းရူတ်ႇ တမ်းရူတ်ႇတီႈႁွင်ႈ တမ်းရူတ်ႇတီႈႁွင်ႈႁဝ်းၼႆႉ ထႅၵ်ႉသီႇ ပူၼ်ႉ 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 ၼၼ်ႉ ပူၼ်ႉၵွၼ်ႇ။ ဝၢဝ်း ဝၢဝ်း ဢူဝ်းႁူဝ်း တၢင်းမၼ်းၶႅမ်ႉၼႆ ပဵၼ်ၼႆဝႃႈ။ ဢူဝ်း လူတ်ႉမႃးတီႈၸိူင်ႉၼႆၼႃႇ ၼႆႉၼႃႇ။ ဢူဝ်းႁူဝ်း ၼႆႉ ၸႄႈၵၢင်လူတ်ႉယႂ်ႇၼႆႉၼႃႇ ၵႂႃႇယၢပ်ႇဢီႈတီႈၼႆႈၼႃႇ။ တေလႆႈထိုင်သီႇယႅၵ်ႈပႃႈၼႃႈၵေႃႈ ယဝ်ႉၼႆႉ။ ၾႆးၶဵဝ် ၾႆးၶဵဝ် ၾႆးၶဵဝ်ၼႆႉၵႂႃႇ ဢွၵ်ႇသၢႆႉဢီႈၼႃႇ။ ၼႆႉ တမ်းရူတ်ႇ ဢွၵ်ႇၽၢႆႇၶႂႃၼႆႉ တေဢမ်ႇၸႂ်ႈလၢႆးၼႃႇ။ ၼႆႉမႃးတေႃႈ ၽူႈယိင်းဢေႃႈ ၶႂ်ႈၵိၼ်ထူဝ်ႇၽူႈၵျေႃႇဢႃႈ။ မိူဝ်ႈၼႆႉ ႁၢင်ႈလီၵၢၼ် ႁၢင်ႈပႆႇတဵမ်ၵႂႃႇ ႁၢင်ႈတေဝႃႈ လီၵၢၼ်ၵေႃႈ ႁႃသိုဝ်ႉသင်မႃးပၼ်ၵိၼ် ၼႂ်းဝၼ်းၼႆႉ။ ၵိၼ်ၶဝ်ႈသွႆးတႆး ၵေႃႈ သိုဝ်ႉ ၶႂ်ႈသိုဝ်ႉ ၶႂ်ႈလႆႈၼၼ်ႉၼၼ်ႉလႄႈ ပႃဢႅပ်ႇ ပႃဢႅပ်ႇၸႂ်ႈ ပႃသူမ်ႈ ပႃသူမ်ႈမႃးၶူဝ်းၼႃႇ။ ၼႆႉ မူတ်းမီးၽၵ်း ၽၵ်းၵပ်းလဝ်ႈ ဝၢႆး ၾႆးၶဵဝ် ၾႆးလူင် တၼ်းပူၼ်ႉၼႃႇ တၼ်းပူၼ်ႉၼႃႇ။ ႁိူၺ်း ၺႃးလူတ်ႉယႂ်ႇၼႃႇ လူတ်ႉယႂ်ႇၼၼ်ႉၼႃႇ ၸႃႉႁႅင်းသုင်သုင်ၼၼ်ႉၼႃႇ CBR ၶဝ် သင်ၶဝ်ၼၼ်ႉၼႃႇ ၼႆႉ ၶႂ်ႈၺႃးၸၢမ်းပိူၼ်ႈၼႃႇ ၶႂ်ႈၺႃးတေတူၵ်းတၵ်ႉၵၼ်ၼႆၵေႃႈလႄႈ မၼ်းၸႂ်ႈဝႃႈတေၶႂ်ႈၺႃး ၶႂ်ႈတႅင်ႇၵၼ်ၸိူင်ႉႁိုဝ်ၵေႃႈ တႅင်ႇပိူၼ်ႈလႆႈၵေႃႈ ၼႆႉ ထိုင်တီႈသီႇယႅၵ်ႈပၢင်ၼႃးၼႆႉၼႃႇ ၵႅမ်ႈမၼ်းၼႆႉ ထိုင်သီႇယႅၵ်ႈပၢင်ၼႃးၼႃႇ။ ဝႃႈ ဝႃႈ ယွၼ်းၵႂႃႇဢိတ်း ယွၼ်းၵႂႃႇဢိတ်း ဢူဝ်ႇၶေႇ ဢူဝ်ႇၶေႇ သဵင်လူတ်ႉႁဝ်းၵေႃႈႁႅင်းၼႃႇ ပႆ သီႇယႅၵ်ႈပၢင်ၼႃး သီႇယႅၵ်ႈပၢင်ၼႃး ၼႆႉၼႃႇ ဢူဝ်ႈႁူဝ်း မၼ်းလႆႈမႃးႁိုင်ၼႃႇ ဢမ်ႇၶႂ်ႈတွင်းဝႃႈမေႃႈၼႃႇ ၼႆႉၼႃႇ မီးတမ်းရူတ်ႇၼႂ်းပွမ်ႇ တမ်းရူတ်ႇၼင်ႈၼႂ်းႁွင်ႈဢႄးၼႆႉၼႃႇ။ ဢူဝ်ႇၶေႇ ၾႆးလႅင် ပႆ။ လူတ်ႉၼမ်ၼႃႇ လူတ်ႉၼမ်ၼႃႇ မၼ်းတွင်ႈလူဝ်ႇပူၼ်ႉ မၼ်းတွင်ႈလူဝ်ႇပူၼ်ႉ။ လိၵ်ႈမတ်ႉတူဝ်ၵၼ်ၼႃႇ ၼေႃႈ။ ၵဵၼ်း 1 ၼႆႉ လိၵ်ႈမတ်ႉတူဝ်ၼႃႇ၊ ၵဵၼ်း 1 ၵဵၼ်း 2 ၼႃႇ။ လူတ်ႉၼမ်ၼႃႇၵႂႃႇ လႆႈမႃးတင်းသၢမ်လူင်းၼႆႉၼႃႇ၊ တင်း BTS ၼႆႉ ယႃႇပေၼႅတ်ႈယဝ်ႉၵႂႃႇ။ ၵူၼ်းၼႆႉၵေႃႈ ဢမ်ႇတူၺ်းၼေႃႈ။ လုၵ်ႉၼႆႉ ထိုင်လႂ်ဝႃႈ။ ဢူဝ်ႈ ထိုင်သၢမ်မိူင်းၼႆႉၼႃႇ မၼ်းတေတိတ်းၵၼ်ၼႆၼႃႇ။ ၼႆႉ မူတ်းၼႃႇ ဢူၺ်း ၼၼ်ႉၼႃႇ ပႃးမၼ်း လိုမ်းထႅင်ႈယဝ်ႉ လိုမ်းထႅင်ႈယဝ်ႉ။ ၼမ်ႉမၼ်းတေ မၼ်းတူဝ်ႈတေတူဝ်ႈၼႃႇ လဵဝ်ၶႂ်ႈတူဝ်ႈမႃးယဝ်ႉၵေႃႈ။ မၼ်းပေႃးထိုင် မၼ်းပေႃးမႃး တိူမ်းၵၼ်လႆႈ ဢၼ်ၼႆႉ လိုမ်းမၼ်းၼႆႉ။ ဢူဝ်ႈ ၼႆႉ သၢဝ်ပိူၼ်ႈ ပိူၼ်ႈမီးၵူၼ်းၼင်ႈတၢင်းလင်ၼႃႇ။ ၾႆးလႅင် ၾႆးၶဵဝ် ၼႆႉ။ ႁႂ်ႈၶၢမ်ႈႁႅင်း ၸႂ်ယဵၼ်ၵႂႃႇ ႁႂ်ႈၶဵဝ်ပၼ်ပိူၼ်ႈၵႂႃႇၵွၼ်ႇၵႂႃႇ ၼႃႇ။ ဢူဝ်ႈ ထႅင်ႈဢိတ်းၼႆႉ ထိုင်ဢေႃႈၼႆႉၼႃႇ။ မႃးတၢင်းၶႃႈတၢင်းၼႆႉ ၼႃးထီးၵေႃႈဢမ်ႇႁူႉဢႃႈ။ တႄႉတၢင်းၼႃႈပိူၼ်ႈ ဢွၵ်ႇတူဝ်မႃးတၢင်းၵႂႃႇၼႃႇ။ ဢၼ်ၼၼ်ႉ လူတ်ႉသင်ၸိူင်ႉၼႆၵႂႃႇ ၸႅမ်ႈ မၼ်းလူတ်ႉပဵၼ်ၸိူင်ႉၼႆ မၼ်းယၢပ်ႇၵႂႃႇ ၸႅမ်ႈ မိူဝ်ႈထိုင်ၼႆႉ သမ်ႉလူင်းၼႆႉ ၼႆႉ ဢူဝ်ႈ ထိုင်ၼၼ်ႉတႄႉၼႆႉ ဢူၺ်း ဢူၺ်း ၽိတ်းသွႆးဝႃႈ ၽိတ်းသွႆးဝႃႈ။ တေလီသမ်ႉလူင်း ဢဝ်တေလီၼၼ်ႉၼႆႉ ၵမ်းမိုဝ်း ၼႄႈ ထိုင်ဢၼ်ၼႃႇ တီႈသမ်ႉလူင်းၼႃႇ။ ဢူၺ်း ႁႂ်ႈလူတ်ႉမႅင်းၼႃႇ။ ပူၼ်ႉသွႆးပႅတ်ႈ ပူၼ်ႉသွႆးပႅတ်ႈၼႃႇ ၶပ်းဝႆးၼႃႇမူဝ်း။ ဢူဝ်ႈ သဵင်ပဵၵ်ႇမၼ်းၵေႃႈ မီးၵႃႈႁွင်ႉဝႃႈ ငႅၼ်းၼမ်ၼႆႉၼႃႇ။ သဵင်ပဵၵ်ႇမၼ်းၵေႃႈ မီးၵႃႈႁႅင်းၼႆႉ။ ၵေႃႈထၢမ်ၸဝ်ႈ ၵေႃႈထၢမ်လၢၼ်ၵေႃႈ လၢၼ်ၵေႃႈဝႃႈ မၼ်းငႅၼ်းၼမ်ဢေႃႈ ၼႆဝႃႈ။ ႁႂ်ႈမႃးမႄး ပူၼ်ႉတီႈသီႇသမ်ႇလူင်းဢိတ်း ၼေႃႈ ၶိုၼ်းဢႃႈ ၼႂ်းႁူဝ်ၼမ်ႉပုၼ်ႉမႃး ၸိူင်ႉၼၼ် မိူဝ်ႈၼၼ်ႉ မီးတမ်းရူတ်ႇ ၶႂ်ႈႁေႃႈၸိူင်ႉၵေႃႈႁေႃႈ။ ႁိုဝ် တီႈၼႆႈ ဢူၺ်း လိုမ်း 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 ၶႂ်ႈႁေႃႈၸိူင်ႉၵေႃႈႁေႃႈ မၼ်းၼၼ်ႉလႄႈ။ လဵဝ်တီႈၼႆႈဝႃႈ ပၼ်လဵဝ်ၵေႃႈလဵဝ်ဢႃႈ။ လူတ်ႉယႂ်ႇၼႃႇ။ ပိၵ်ႉသီႇသမ်ႇလူင်းဢႃႈၼႃႇ။ ထိုင်ယဝ်ႉ ထိုင်ယဝ်ႉ ပိၵ်ႉသီႇသမ်ႇလူင်းဝႃႈၼၼ်။ တႄႇဝႃႈ မိူဝ်ႈၼႆႉၼႆႉ ၶဝ်ႈလႄႇမီးၵေႃႉ တၢင်ႇဝၼ်းၵွၼ်ႇ တၢင်ႇဝၼ်းၵွၼ်ႇမႃး။ ၼႆႉ တေၶဝ်ႈသွႆးၼၼ်ႉၼႃႇ တေၶဝ်ႈသွႆး 111 ၼၼ်ႉၼႃႇ။ ဢဝ်ပူၼ်ႉပႅတ်ႈၼႃႇ မိူဝ်ႈၵီႈၼႆႉ ၵေႃႈလူတ်ႉလွႆးၵၼ်ၼႆႉ။ ၼႆႉ ၼႆႉ သွႆးၼႆႉ ၼႆႉ သွႆးၼႆႉ ၼႆႉ လႄႈ လူတ်ႉၼၵ်းၼႃၵွၼ်ႇ။ ၵႅမ်ႈၼႆႉၼႃႇ မၼ်းထိုင်လၢၼ်ႉ မႃး ဢေႃႈ တႄႉ မႆႈတၼ်းပူၼ်ႉမေႃႈ ယင်းမႆႈတၼ်းပူၼ်ႉမေႃႈ။ ၼႆႉၵေႃႈ မေႃလႆႈဝႃႈ မၼ်းပေႃးၵျိူၵ်ႈၶေႃးၼႆၵေႃႈ တေဝႃႈ ၼႆႉ ၶၢမ်ႇၵျိူၵ်ႈၶေႃး ယင်းဢမ်ႇႁူႉဝႃႈ။ တၢင်းၼၼ်ႉၼႆႉ ဢေႃႈ တၢင်းၼၼ်ႉ တေလဵဝ်လူး ပဵၼ်လဵဝ်သမ်ႉပိူၼ်ႈၼႆႉ။ ၼႆႉ ၵမ်းၵေႃႈ ပူၼ်ႉသွႆးၼႆႉၼႃႇ။ ဢဝ်လွႆး ၸင်ႇပဵၼ်လွႆး သွႆး 111 ၼႃႇ။ မႃး ဢၢႆပေႃးၵေႃႈ တေဝႃႈ ဢမ်ႇလႆႈတွင်းသွႆးဝႆႉမႃး။ ၼႆႉၼႃႇ ၼၼ်ႉၼႃႇ 111 ၼႃႇ။ မီးလၢၼ်ႉၵႅတ်ႇၽူမ်ဢိတ်းၼႃႇ ၵႅတ်ႇၶူၼ်ႁူဝ်ဢိတ်းၵမ်း မိူဝ်ႈ မၼ်းၽိတ်းသွႆးယၢင်ႇၼႆႉ ၽိတ်းဢဝ်ၼႆႉ ဢဝ်ၼႆႉၼႃႇ ထိုင်ဢဝ် ထိုင် မၼ်းတႄႉဝႃႈ တွၼ်ႈၼႆႉ မီးထႅင်ႈလၢၼ်ႉၸႂ်ႈဝႃႈ။ ဢေႃႈ ၼၼ်ႉ ၶူဝ်းတႆးမီးၼႆၼႃႇ။ ၼၼ်ႉ ၶူဝ်းတႆးမီးၼၼ်ႉၼႆႉၼႆႉ ၼႆႉၼႃႇ တူၺ်းဢိတ်းၼိုင်ႈ ၼၼ်ႉ ၶူဝ်းတႆးၼႆႉ မႃးၵေႃႈ ပွၵ်ႈမႃးထိုင်တီႈလၢၼ်ႉၼႆႉၼႃႇ။ ဢူၺ်း ဢေႃႈ ၼႆႉ ၼၼ်ႉ ၶူဝ်းတႆးမီးၼႆႉၼႃႇ။ ၵမ်းၼႆႉ ၶဝ်ႈမႃးၼႂ်းလၢၼ်ႉတႆး ၵမ်းၼႆႉ။